လၵ်းၼမ်းလႄႈ ၶေႃႈယိူင်းဢၢၼ်းလူင် ၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS SSA ပီႈပီႈၼွင်ႉၼွင်ႉ တႆးၵေႃႉတႆးသဵဝ်ႈၶဝ် မၢင်ၸိူဝ်းၵေႃႈတေႁူႉ မၢင်ၸိူဝ်းၵေႃႈတေပႆႇႁူႉ။ ယွၼ်ႉၼၼ် ဝၼ်းမိူဝ်ႈၼႆႉ ႁဝ်းၶႃႈမႃးထွမ်ႇငိၼ်းလဵပ်ႈႁဵၼ်းၸွမ်းၵၼ်ၵႂႃႇ။ ၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS SSA ဢၼ်မီးၸွမ်သိုၵ်းလူင်ယွတ်ႈသိုၵ်း ဢွၼ်ႁူဝ် တႄႇတင်ႈမႃးမိူဝ်ႈပီ 1998 တီႈမိူင်းၵိုင် မိူင်းတႆးပွတ်းၵၢင် ပူၵ်းတင်ႈငဝ်ႈၸိုင်ႈယူႇတီႈလွႆတႆးလႅင်း တိတ်းဢိူမ်ႈၸမ်ၵၼ်တင်းလႅၼ်လိၼ်တႆးထႆး တီႈၸႄႈဝဵင်းပၢင်မၢၵ်ႇၽႃႇ ၸႄႈတွၼ်ႈမႄႈႁွင်ႈသွၼ် မိူဝ်ႈပီ 1999 မီးႁႅင်းသိုၵ်းၼမ် တူင်ႉၼိုင်ၵၢၼ်မိူင်းၵၢၼ်သိုၵ်း တႄႇဢဝ်လႅၼ်လိၼ်တႆးၶႄႇ လူင်းမႃးတေႃႇထိုင်လႅၼ်လိၼ်တႆးထႆး လႄႈ မိူင်းတႆးပွတ်းဢွၵ်ႇၶူင်း ၵဵင်းတုင် တေႃႇထိုင်မိူင်းပဵင်း ၶဝ်ႈပွႆးတိုၵ်းတႄႇမိူဝ်ႈပီ 1996 ထိုင်ပီ 2011 လူင်ပွင်ၸိုင်ႈတဵင်းၸိင်ႇ ႁွင်ႉလွင်ႈၽွမ်ႉႁူမ်ႈၼႂ်းၵၢၼ်ၸိူဝ်ႉၸၢတ်ႈၼႆလႄႈ ၸင်ႇလႆႈလူင်းလၢႆးမိုဝ်း ၵိုတ်းယိုဝ်းပတ်းပိုၼ်ႉ တင်းလူင်ပွင်ၸိုင်ႈ မိူဝ်ႈပီ 2016။ ပိၵ်ႉသမ်ႉဝႃႈ လူင်းလၢႆးမိုဝ်းၵိုတ်းယိုဝ်းပတ်းပိုၼ်ႉ ပိူဝ်ႈတႃႇဢုပ်ႇဢူဝ်းလွင်ႈၵၢၼ်မိူင်းၼႆသေတႃႉၵေႃႈ လူင်ပွင်ၸိုင်ႈသိုၵ်းမၢၼ်ႈ ၵမ်းၵမ်းပူၼ်ႉပႅၼ်ၶေႃႈတူၵ်းလူင်းသေ ဢွၵ်ႇဝဵင်းၶဝ်ႈၵႂႃႇၼႂ်းထိူၼ်ႇ သွၵ်ႈႁႃတိုၵ်း ၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး ၼပ်ႉလၢႆသိပ်းပွၵ်ႈ။ တူဝ်ယၢင်ႇၸိူင်ႉၼင်ႇ ၼႂ်းပီ 2016 ၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး ႁဵတ်းပၢင်ယူတ်းယႃပၼ် ၽူႈတိတ်းၸပ်းယႃႈၽိၼ်ႇ တီႈတပ်ႉပၢင်သဝ်း ၼႂ်းပိုၼ်ႉတီႈမိူင်းၵိုင်။ တပ်ႉသိုၵ်းလူင်ပွင်ၸိုင်ႈသိုၵ်းမၢၼ်ႈမႃးတိုၵ်း ယႃႉပႅတ်ႈပၢင်ၽႅတ်ႈယႃႈသေ တီႉဢဝ်ၵူၼ်းမိူင်း ၸိူဝ်းမႃးၽႅတ်ႈယႃႈၼၼ်ႉၵႂႃႇ ၸဵမ်ၸိူဝ်းၼႆႉ။ ၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS SSA ၼႆႉ ပဵၼ်မုၵ်ႉၸုမ်းၵၢၼ်မိူင်းလႄႈၵၢၼ်သိုၵ်း ဢၼ်မီးသင်ႉလၵ်း မီးပေႃႇလသီႇလႄႈ မီးၶေႃႈယိူင်းဢၢၼ်းတႅၵ်ႇလႅင်း ၸုၵ်းယူႇၼိူဝ်သင်ႉလၵ်းလႄႈ ပေႃႇလသီႇ ၶေႃႈယိူင်းဢၢၼ်းၼႆသေ ႁဵတ်းၵၢၼ်။ ထွတ်ႈမျၢတ်ႈသီႇယိူင်ႈ သင်ႉလၵ်းၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး ပဵၼ်ထွတ်ႈမျၢတ်ႈသီႇယိူင်ႈ။ ၼိုင်ႈ ၸိူဝ်ႉၸၢတ်ႈ၊ သွင် ဝၢၼ်ႈမိူင်း၊ သၢမ် ၽႃႇသႃႇ၊ သီႇ သႃႇသၼႃႇ။ ပေႃႇလသီႇလူင်ႁူၵ်းၶေႃႈ ပုၼ်ႈတႃႇၵႅတ်ႇၶႄထွတ်ႈမျၢတ်ႈသီႇယိူင်ႈ ၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး မီးဝႆႉပေႃႇလသီႇသဵၼ်ႈတၢင်းလူင်ႁူၵ်းၶေႃႈ။ ၼိုင်ႈ လွင်ႈၽွမ်ႉႁူမ်ႈၸိူဝ်ႉၸၢတ်ႈ၊ သွင် သုၼ်ႇလႆႈတႅပ်းတတ်းႁင်းၶေႃ၊ သၢမ် တီႇမူဝ်ႇၶရေႇသီႇ၊ သီႇ ပူၵ်းပွင်ၽဝၵူၼ်းမိူင်း၊ ႁႃႈ ၽဵဝ်ႈမူၺ်ႉယႃႈမဝ်းၵမ်၊ ႁူၵ်း လွင်ႈၵတ်းယဵၼ်။ ယိူင်းမၢႆၵၢၼ်မိူင်း တူင်ႉၼိုင် မီးယိူင်းမၢႆပုၼ်ႈတႃႇႁဵတ်းႁႂ်ႈထွတ်ႈမျၢတ်ႈသီႇယိူင်ႈ ၸိူဝ်ႉၸၢတ်ႈ ဝၢၼ်ႈမိူင်း ၽႃႇသႃႇ သႃႇသၼႃႇ မီးလွင်ႈထၢင်ႇႁၢင်ႈၽဵင်ႇပဵင်းၵတ်းယဵၼ် လႄႈ ၶိုၼ်ႈယႂ်ႇၼႆယဝ်ႉ။ ၶႃႈ ၶေႃႈမုၼ်းဢၼ်ၼႆႉၵေႃႈ ၶႃႈႁဝ်းလႆႈဢိင်ဢွၵ်ႇမႃးတီႈ ၼႂ်းပပ်ႉၸွမ်သိုၵ်းလူင်ယွတ်ႈသိုၵ်း တႅမ်ႈမွၵ်ႇလၢတ်ႈဝႆႉၼင်ႇၼႆၶႃႈ။ ပဵၼ်တပ်ႉသိုၵ်းၼိုင်ႈဢၼ်ၼႆႉ ပေႃးဢမ်ႇမီးၶေႃႈယိူင်းမၢႆ ယိူင်းဢၢၼ်းတႅၵ်ႇလႅင်းၵေႃႈ ႁဵတ်းၵၢၼ်ၼႆႉ ဢမ်ႇတွၼ်ႉထိုင်တီႈထိုင်လႅၼ်သေပွၵ်ႈၶႃႈၼေႃႈ။ ႁဵတ်းႁၢင်ႈတႄႉတႄႉ ႁဵတ်းႁၢင်ႈတႄႉတႄႉၵေႃႈ ဢမ်ႇႁူႉၶႃႈၼေႃႈ။ ဢၼ်ၼႆႉတႄႉၵေႃႈ ၶဝ်ၸဝ်ႈၵေႃႈ မီးလွင်ႈတႅၵ်ႇလႅင်းတဵမ်တီႈၶႃႈၼေႃႈ လႄႈ ဢမ်ႇပိၵ်ႉဢမ်ႇႁူမ်ႇၶႃႈၼေႃႈ။ လႄႈ တပ်ႉသိုၵ်းဢၼ်မီးပဝ်ႉမၢႆ လႄႈ ၶေႃႈယိူင်းဢၢၼ်းတႅၵ်ႇလႅင်းၼၼ်ႉ ပဵၼ်တပ်ႉသိုၵ်းဢၼ်ႁဵတ်းပုၼ်ႈတႃႇၸိူဝ်ႉၸၢတ်ႈဝၢၼ်ႈမိူင်းၸဝ်ႈၵဝ်ႇတႄႉတႄႉၼႆၶႃႈၼေႃႈ။ ဢမ်ႇႁဵတ်းၵၢၼ်ၸိူဝ်ႉၸၢတ်ႈတႄႉတႄႉ ဢဝ်ႁဵတ်းၼႃးၼိူဝ်ၵွင်းလင်ၵူၼ်းမိူင်းၼၼ်ႉ ပီႈပီႈၼွင်ႉၼွင်ႉ တႆးၵေႃႉတႆးသဵဝ်ႈၶဝ်ၵေႃႈ တေႁူႉၵၼ်ၵူႈၵေႃႉယူႇၶႃႈၼေႃႈ။ လႄႈ ပဵၼ်ဢၼ်လီၶေႃးၶူမ်တႄႉတႄႉၶႃႈၼေႃႈ ပီႈပီႈၼွင်ႉၼွင်ႉ တႆးၵေႃႉတႆးသဵဝ်ႈၶဝ်။ ၵမ်းလိုၼ်းသုတ်းတႄႉၵေႃႈ ၶႂ်ႈတိုၵ်းသူၼ်းထိုင် ပီႈပီႈၼွင်ႉၼွင်ႉ တႆးၵေႃႉတႆးသဵဝ်ႈၶဝ်ၵူႈၵေႃႉၶႃႈၼေႃႈ။ ပေႃးၶဝ်ၸိုဝ်ႈဝႃႈ မၼ်းပဵၼ်တပ်ႉသိုၵ်းတႆး ႁႂ်ႈဝႃႈႁဵတ်းၵၢၼ်တႆးတင်းမူတ်းၼႆၼႆႉ ဢမ်ႇပဵၼ်လႆႈၶႃႈၼေႃႈ။ ၵွၼ်ႇဝႃႈမၼ်းပဵၼ်တပ်ႉသိုၵ်းတႆးၼႆ ဢဝ်ၸွမ်ပိဝ်တႆးပႃႉၼႃႈၽၢၵ်ႇၼႃႇၵေႃႈ ပေႃးမၼ်းႁဵတ်းၵၢၼ်တႆး မၼ်းထုလၢႆးႁၢင်ႈၶႃႈ။ ယွၼ်ႉၼၼ် ဢၼ်ၶႂ်ႈတိုၵ်းသူၼ်းပၼ်တႄႉၵေႃႈ ႁႂ်ႈလဵပ်ႈႁဵၼ်းပေႃႇလသီႇ မုၵ်ႉၸုမ်းလႂ်မုၵ်ႉၸုမ်းၼိုင်ႈ ပေႃးယဝ်ႉလဵပ်ႈႁဵၼ်းယဝ်ႉ တွင်ႈၶဝ်ၸဝ်ႈသမ်ႉႁဵတ်းၸွမ်းတႄႉၼႆၶႃႈၼေႃႈ။ ဢမ်ႇမီးပေႃႇလသီႇသေဢမ်ႇၵႃး ဢၼ်မျၢၵ်ႈၶႃႈၸိူဝ်ႉၸၢတ်ႈသေလႄႈ ႁဵတ်းၵၢၼ်ပၢႆးမၢၵ်ႈမီးသုၼ်ႇတူဝ်ၶႃႈၼေႃႈ။ ဢမ်ႇၸႂ်ႈဝႃႈႁဵတ်းၵၢၼ်ၸိူဝ်ႉၸၢတ်ႈၶႃႈၼႃႇ မီးတင်းၼမ်တင်းလၢႆၶႃႈၼေႃႈ။ ၵၢပ်ႈပၢၼ်ဝၢၼ်ႈမိူင်းသုၵ်ႉသၵ်ႉႁဵတ်းၼႆ ၼိုင်ႈၶႅၼ်းၼႃႇၶႃႈၼေႃႈ။ တပ်ႉသိုၵ်းၵေႃႈ ဢွၵ်ႇမႃးပေႃးၸေးပေႃးယေႃးၶႃႈၼႃႇ မီးၵူႈၸိူဝ်ႉၵူႈမဵဝ်းၶႃႈၼေႃႈ။ ဢၼ်လမ်ႇလွင်ႈမၼ်းၼၼ်ႉတႄႉ ဢမ်ႇဝႃႈတပ်ႉသိုၵ်းၼႆႉ တေမီးလၢႆတပ်ႉသိုၵ်းၵေႃႈယဝ်ႉဢႃႈ ႁႂ်ႈပီႈပီႈၼွင်ႉၼွင်ႉ တႆးၵေႃႉတႆးသဵဝ်ႈၶဝ် လိူၵ်ႈပၼ်ႁႅင်း လိူၵ်ႈၵမ်ႉထႅမ် ဢၼ်မီးပေႃႇလသီႇတႅတ်ႈတေႃးလႄႈ ဢၼ်မီးပဝ်ႉမၢႆယိူင်းဢၢၼ်းလႄႈ ႁဵတ်းၸွမ်းပေႃႇလသီႇ ႁဵတ်းၸွမ်းယိူင်းမၢႆၶဝ်ၸဝ်ႈၼၼ်ႉၶႃႈၼေႃႈ။ တိုၵ်းသူၼ်းထိုင်ၼင်ႇၼႆၶႃႈ။ ဢေႃႈၶႃႈ သင်ဝႃႈဝီႇတီႇဢူဝ်ႇႁူဝ်ၼႆႉ မီးၽွၼ်းလီတႃႇ ပုၼ်ႈတႃႇပီႈပီႈၼွင်ႉၼွင်ႉ တႆးၵေႃႉတႆးသဵဝ်ႈၶဝ်ယူႇၸိုင် ပိူဝ်ႈတႃႇတေမီးဝီႇတီႇဢူဝ်ႇထႅင်ႈမႂ်ႇမႂ်ႇၼၼ်ႉ ယႃႇလိုမ်းၶဝ်ႈမႃးတိတ်းတၢမ်း လၢႆႉ သျႄး ပၼ်ၶွင်ၶဝ် ယွတ်ႈဢိတ်းၼႆႉသေၵမ်းၶႃႈ။ မႂ်ႇသုင်တင်းသဵင်ႈၶႃႈ။ ၵဵပ်းသိုပ်ႇပိုၼ်ၽႄႈ ၶႃႈႁဝ်း ယွတ်ႈဢိၼ်း။